ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ပီႈၼွင်ႉၼႂ်းၸုမ်းသမႃႇၸိၵ်ႉႁဝ်းၶႃႈ ၸုမ်းႁူမ်ႈဢူၺ်းၵေႃႉတႆး တႃႇသုလႆႈသုၼ်ႇပဵၼ်ၵူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးၶၢဝ်ႇငၢဝ်းသဝ်ႈမွင်ၸႂ်မႃးထႅင်ႈၵေႃႉၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ဝၼ်း လိူၼ်ထူၼ်ႈ 7 ပီ 2026 ၼႆႉၶႃႈ။ ၼႆႉၵေႃႈ မီးၶၢဝ်ႇငၢဝ်းသဝ်ႈမွင်ၸႂ်မႃးထႅင်ႈၵေႃႉၼိုင်ႈ ဢၼ်ပဵၼ်လုၵ်ႈၸုမ်းသမႃႇၸိၵ်ႉႁဝ်းၶႃႈ ၸိုဝ်ႈႁွင်ႉဝႃႈ ၸၢႆးတၢၼ်းထုၼ်း ၶဝ်ႈႁွမ် ၼႆႉၶႃႈၼေႃႈ။ ၸၢႆးတၢၼ်းထုၼ်း ၶဝ်ႈႁွမ် ၵိူတ်ႇမိူဝ်ႈဝၼ်းထီႉ 22 ဝၼ်း လိူၼ်ထူၼ်ႈ 3 1985 ၼႆႉၶႃႈ။ ယဝ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 16 ဝၼ်း လိူၼ်ထူၼ်ႈ 7 ပီ 2026 ၼႂ်းမိူဝ်ႈဝၼ်းသိုၼ်းၶႃႈၼေႃႈ။ ၶၢဝ်းယၢမ်း 2 မူင်းၶိုင်ႈ ဝၢႆးဝၼ်းၼႆႉၶႃႈ။ သဵင်ႈၵၢမ်ႇလူၺ်ႈယေႃးၵႃႇတၢင်းပဵၼ်ၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ ပဵၼ်ပဝ်ႇဝၢၼ်ၼႆႉၶႃႈ။ မိူင်းထႆးၼႆႉ ပိူၼ်ႈႁွင်ႉပဝ်ႇဝၢၼ်။ ယဝ်ႉၵေႃႈ မိူင်းတႆးႁဝ်း ပိူၼ်ႈႁွင်ႉဝႃႈ ယဵဝ်ႈဝၢၼ်ၶႃႈၼေႃႈ။ တၢင်းၵႂၢမ်းမၢၼ်ႈႁွင်ႉဝႃႈ ဆီးချို ယေႃးၵႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶမ်ႈဝၼ်းထီႉ 13 ၶႃႈၼေႃႈ။ ၶမ်ႈဝၼ်းထီႉ 13 ၼႆႉ သမ်ႉႁၢၵ်ႈၼႆႉၶႃႈၼေႃႈ။ ၵိၼ်ၶဝ်ႈယဝ်ႉၵေႃႈႁၢၵ်ႈ ႁၢၵ်ႈတီႈႁၢၵ်ႈဝႃႈ ႁၢၵ်ႈပေႃးဢူၼ်ႈပေႃးဢွၼ်ႇၼႆႉၶႃႈၼေႃႈ။ ၽိူဝ်ႇဝၼ်းထီႉ 14 မႃးၼႆႉၵေႃႈ မေးမၼ်းၵေႃႈ ဢဝ်ၵႂႃႇႁႃမေႃၼႆႉၶႃႈၼေႃႈ တီႈႁူင်းယႃၼၶွၼ်းၽိင်းၼႆႉၶႃႈ။ ယဝ်ႉၵေႃႈ ၵႂႃႇၶိုၼ်ႈတီႈႁူင်းယႃၵေႃႈ မေႃၶဝ်ၵေႃႈ ဢဝ်ၶဝ်ႈၵႂႃႇၼႂ်းႁွင်ႈ ICU ႁွင်ႈသုၵ်ႇၸိူၼ်ၼႆႉၶႃႈၼေႃႈ။ ယူတ်းယႃဢမ်ႇလႆႈၼႆႉ ယဝ်ႉၵေႃႈ ပဵၼ်ပွတ်ႇတိတ်းၸိူဝ်ႉပႃးၼႆႉၶႃႈၼေႃႈ။ ယဝ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တီႈႁူင်းယႃၼၶွၼ်းၽိင်း ၵဵင်းမႆႇၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းၸၢႆးၼႆႉၵေႃႈ လႆႈၶဝ်ႈပဵၼ်လုၵ်ႈၸုမ်းသမႃႇၸိၵ်ႉႁဝ်းၶႃႈ မိူဝ်ႈဝၼ်းထီႉ 26 ဝၼ်း လိူၼ်ထူၼ်ႈ 9 ပီ 2025 ၶႃႈၼေႃႈ။ မိူဝ်ႈလဵဝ်ၵေႃႈ ဝၼ်းထီႉ 18 ဝၼ်း လိူၼ်ထူၼ်ႈ 7 ပီ 2025 ၼႆႉၶႃႈၼေႃႈ။ ၶၢဝ်းတၢင်းလႆႈ 10 လိူၼ်ၼႆႉၶႃႈၼေႃႈ။ ယဝ်ႉၵေႃႈ သမ်ႉတေၶူပ်းတဵမ် 1 ပီၼႆႉၶႃႈ။ ၵူၺ်းၵႃႈ ဢမ်ႇတၼ်းထိုင် 1 ပီ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈလီမွင်ၸႂ် ၸွမ်းၶွပ်ႈၶူဝ်း ၸၢႆးတၢၼ်းထုၼ်းႁဝ်းၶႃႈ တႄႉတႄႉၼႆႉၶႃႈၼေႃႈ။ ၸၢႆးတၢၼ်းထုၼ်းႁဝ်းၶႃႈၵေႃႈ မီးမေး ယဝ်ႉၵေႃႈ မီးလုၵ်ႈဝႆႉၵေႃႉၼိုင်ႈ။ လုၵ်ႈၵေႃႈ တိုၵ်ႉႁႃလႆႈ 7 ၶူပ်ႇၼႆႉၶႃႈၼေႃႈ။ လုၵ်ႈၵေႃႈ ပဵၼ်လုၵ်ႈယိင်းဢွၼ်ႇၶႃႈၼေႃႈ။ တိုၵ်ႉႁႃလႆႈ 7 ၶူပ်ႇၵေႃႈ ပဵၼ်ဢၼ်တီႈလီမွင်ၸႂ်ၸွမ်းတႄႉတႄႉ ဢၼ်ပဵၼ်သဝ်လၵ်းၶွင်ၶွပ်ႈၶူဝ်းၶဝ် မုင်ႉႁေႃႁိူၼ်းၶဝ်ၼႆႉၵေႃႈ လႆႈသဵင်ႈလူႉႁၢႆၵႂႃႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လႆႈၵႂႃႇမွပ်ႈငိုၼ်းသမႃႇၸိၵ်ႉ ၶမ်ႈၼႆႉၼႆႉၶႃႈၼေႃႈ။ ၶမ်ႈဝၼ်းထီႉ 18 ဝၼ်း လိူၼ်ထူၼ်ႈ 7 ပီ 2026 ၼႆႉၶႃႈၼေႃႈ။ ႁဝ်းၶႃႈၵႂႃႇမွပ်ႈတီႈ ၼႂ်းပႃႇၸႃႉ ဝတ်ႉၸၢင်ႉၶႅၼ်ႇၼႆႉၶႃႈၼေႃႈ။ ဢမ်းၽိူဝ်းမိူင်း ယဝ်ႉၵေႃႈ တမ်ႇပူၼ်းၸၢင်ႉၽိူၵ်ႇ ဢမ်းၽိူဝ်းမိူင်း ၸင်ႇဝတ်ႉၵဵင်းမႆႇၼႆႉၶႃႈၼေႃႈ။ ၶမ်ႈၼႆႉႁဝ်းၶႃႈ တင်းႁူဝ်ပဝ်ႈၸုမ်းလူမ်းႁဝ်းၶႃႈ လႄႈ တင်းႁူဝ်ပဝ်ႈၶၼၵမ်ႇမၵၢၼ်ႁဝ်းၶႃႈ လႆႈၵႂႃႇမွပ်ႈငိုၼ်းသမႃႇၸိၵ်ႉယဝ်ႉၼႆႉၶႃႈၼေႃႈ။ ငိုၼ်းသမႃႇၸိၵ်ႉႁဝ်းၶႃႈၵေႃႈ လႆႈႁပ်ႉၵႂႃႇတီႈ 93,665 ဝၢတ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇမွပ်ႈယဝ်ႉၼႆ ၸႃႉဢၼ်ပဵၼ်လုၵ်ႈၸုမ်းသမႃႇၸိၵ်ႉႁဝ်းၶႃႈၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်ၸွႆႈလူႇမႃးၶိုၼ်း ၼိုင်ႈသူပ်း 100 ဝၢတ်ႇသေၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ႁဝ်းၶႃႈပဵၼ်တီႈလီမွင်ၸႂ်ၸွမ်းၶွပ်ႈၶူဝ်း ၸၢႆးတၢၼ်းထုၼ်း ၶဝ်ႈႁွမ်ၶဝ်တႄႉတႄႉၶႃႈၼေႃႈ။ ၸၢႆးတၢၼ်းထုၼ်းၼႆႉၵေႃႈ ဢႃႇယုၵေႃႈ တိုၵ်ႉႁႃၼုမ်ႇၶႃႈၼေႃႈ၊ ပႆႇၵႄႇပႆႇထဝ်ႈၶႃႈၼေႃႈ။ ဢႃႇယုတိုၵ်ႉႁႃလႆႈ 41 ပီ မႅၼ်ႈၽွင်းႁဵတ်းၵၢၼ် ၽွင်းဢဵၼ်ၽွင်းႁႅင်းၼႆႉၶႃႈၼေႃႈ။ သဝ်လၵ်းငဝ်ႈႁိူၼ်းၼႆႉၵေႃႈ လႆႈၵူၼ်ႇပင်းလူႉလႅဝ်ၵႂႃႇၼႆ ႁဝ်းၶႃႈၵေႃႈ မွင်ၸႂ်ၸွမ်း ဢၼ်ပဵၼ်ၶွပ်ႈၶူဝ်းၶွင်ၸၢႆးတၢၼ်းထုၼ်းၶဝ်တႄႉတႄႉဝႃႈဝႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယဝ်ႉၵေႃႈ ယႃႇပေၵိၼ် မဵဝ်းဝၢၼ်မဵဝ်းသဵမ် ၼႃႇပူၼ်ႉတီႈၶႃႈၼေႃႈ။ ၵူဝ်ႁဝ်းၶႃႈပဵၼ်ပဝ်ႇဝၢၼ်ၼႆႉၶႃႈၼေႃႈ။ ၵူဝ်ႁဝ်းၶႃႈပဵၼ်ပဝ်ႇဝၢၼ် ပဵၼ်ၵိၼ်သႃႇၶႃႈၼေႃႈ။ ၸၢႆးတၢၼ်းထုၼ်းၼႆႉၵေႃႈ ပဵၼ်ပဝ်ႇဝၢၼ်ၼႆႉၶႃႈၼေႃႈ။ ဢမ်ႇႁူႉဝႃႈမၼ်းၸၢႆးၵိၼ်ဝၢၼ်ၸိူင်ႉႁိုဝ် မွၵ်ႈၵႃႈႁိုဝ်ၼႆႉၶႃႈၼေႃႈ။ ၵူၺ်းၵႃႈ တၢင်းမေႃယႃၶဝ်တႄႉ ပိူၼ်ႈၵေႃႈႁၢမ်ႈဝႃႈ ႁၢမ်ႈၵိၼ်ဝၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉတၢၼ်ၶဝ် ၶဝ်ႈၼူမ် ၶဝ်ႈမုၼ်းၶဝ် ၸိူဝ်းၼႆႉၵေႃႈ ယႃႇပေႃးၵိၼ်ၼမ်ၼႃႇၽႅဝ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃၵိၼ် ဢၼ်မီးၽွၼ်းလီပၼ် တွၼ်ႈတႃႇပၢႆးယူႇလီႁဝ်းၶႃႈၼႆၶႃႈၼေႃႈ။ ၵိၼ်မၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ် ႁဝ်းၶႃႈၵႂႃႇသိုဝ်ႉမႃးၼႂ်းၵၢတ်ႇၼႆၵေႃႈ လူဝ်ႇမႃးမႄးလၢင်ႉၼမ်ႉသုၵ်ႈၼမ်ႉႁေ ၸႄႈၼမ်ႉၵိူဝ်ဝႆႉ 10 မိၼိတ်ႉ 15 မိၼိတ်ႉၶႃႈၼေႃႈ။ ၸင်ႇၵွႆႈလၢင်ႉၶႅမ်ႉၶႅမ်ႉ ဢွၵ်ႇမူတ်းမူတ်းႁေလႄႈ ႁႂ်ႈၵွင်ႉသၢၼ်မၼ်းဢွၵ်ႇမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ ၵူႈၸိူဝ်ႉၵူႈမဵဝ်းၼႆႉ ပိူၼ်ႈတေၽူၼ်ႉပႃးယႃႈယႃၶႃႈၼေႃႈ။ ပိူၼ်ႈတေသႂ်ႇယႃႈႁေႃးမူၼ်းဝႃႈ ႁႂ်ႈမၼ်းယႂ်ႇဝႆး သႂ်ႇယႃႈၶႃႈဝူင်ႈဝႃႈ ယႃႈၶႃႈမႅင်းဝႃႈၼႆ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇလၢင်ႉမူတ်းမူတ်းသဵင်ႈသဵင်ႈ ပေႃးၼႆၸိုင် ပေႃးၵိၼ်ၶဝ်ႈၵႂႃႇၼႂ်းတွင်ႉႁဝ်းၼႆႉ မၼ်းၸၢင်ႈၵႂႃႇယဵၼ်းပဵၼ် မရဵင်ႇၵႅၼ်ႇသႃႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇဝႃႈၽၵ်းယိူဝ်ႈၼၢင်းၶဵဝ် ဢမ်ႇဝႃႈမၢၵ်ႇမႆႉမၢၵ်ႇတွၵ်ႇၶႃႈၼေႃႈ ပေႃးဝႃႈႁဝ်းၶႃႈတေၵိၼ်ၼႆၵေႃႈ ႁႂ်ႈၸႄႈၼမ်ႉၵိူဝ်ဝႆႉသၵ်း 10 မိၼိတ်ႉ 15 မိၼိတ်ႉၶႃႈၼေႃႈ ၸင်ႇၵွႆႈၵိၼ်ၼႆ တေထုၵ်ႇမႅၼ်ႈ ပၢႆးယူႇလီႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈ လုမ်းလႃးပၢႆးယူႇလီႁဝ်းၶႃႈ လီလီငၢမ်းငၢမ်းၶႃႈၼေႃႈ။ ပၢႆးယူႇလီႁဝ်းၶႃႈၼႆႉ ဢယေးယႂ်ႇလမ်ႇလွင်ႈၼႃႇ။ ၽြႃးပဵၼ်ၸဝ်ႈႁဝ်းၶႃႈၵေႃႈ ႁေႃးဝႆႉဝႃႈ ဢႃႇရေႃးၵျႃႇ ပရမႃႇ လႃႇၽႃႇ ၼႆၶႃႈၼေႃႈ။ ဢႃႇရေႃးၵျႃႇၼႆႉ လွင်ႈဢၼ်ႁဝ်းၶႃႈဢမ်ႇမီး တၢင်းၶႆႈတၢင်းပဵၼ်ၼၼ်ႉ ဢႃႇရေႃးၵျႃႇ ပရမႃႇ ၼႆႉ ပဵၼ်လၢပ်ႈလီဢၼ်ၼိုင်ႈၼႆၶႃႈၼေႃႈ။ ပဵၼ်လၢပ်ႈလီဢၼ်ၼိုင်ႈ ဢႃႇရေႃးၵျႃႇ ပရမႃႇ လႃႇၽမ်ႇ ၼႆႉ ပဵၼ်လၢပ်ႈလီဢၼ်ၼိုင်ႈၼႆၶႃႈဝႃႈ။ ပေႃးဝႃႈႁဝ်းၶႃႈမီးယေႃးၵႃႇတၢင်းပဵၼ်ၼႆၶႃႈၼေႃႈ ႁဝ်းၶႃႈႁႃငိုၼ်းႁႃတွင်းလႆႈ ႁဝ်းၶႃႈယူႇလီၵိၼ်ဝၢၼ်ၼႆ လူဝ်ႇၵႆႉဢွၵ်ႇဢဵၼ်ဢွၵ်ႇႁႅင်းပၼ် ဢွၵ်ႇၵမ်လင်းၵၢႆးပၼ်ၼႆၶႃႈၼေႃႈ။ ယဝ်ႉၵေႃႈ လူဝ်ႇလႆႈၵိၼ်ၼမ်ႉႁႂ်ႈမၼ်းပဵင်းပေႃးၶႃႈၼေႃႈ။ လူဝ်ႇလႆႈၼွၼ်းၽၵ်ႉၽွၼ်ႇပၼ်ႁႂ်ႈမၼ်းဢိမ်ႇဢိမ်ႇ။ ယဝ်ႉၵေႃႈ ၼႂ်းဢွၵ်းဢေႃႁဝ်းၶႃႈၵေႃႈ ယႃႇပေဝူၼ်ႉၶဵတ်ႇၼႆၶႃႈၼေႃႈ။ ယႃႇပေႁႂ်ႈႁဝ်းၶႃႈလႆႈမႆႈႁူမႆႈၸႂ်ၼႆၶႃႈၼေႃႈ။ ႁႂ်ႈႁဝ်းၶႃႈဝႆႉၸႂ်ၵျေႃႇၵျေႃႇသိူဝ်းသိူဝ်းၶႃႈၼေႃႈ။ ယဝ်ႉၵေႃႈ ငိူင်ႉဝႄႈလွင်ႈတၢင်းၵိၼ်လဝ်ႈၵိၼ်ယႃႈၸိူဝ်းၼႆႉၶႃႈၼေႃႈ။ လဝ်ႈယႃႈၸိူဝ်းၼႆႉၵေႃႈ ႁဵတ်းႁႂ်ႈတပ်းႁဝ်းၶႃႈလူႉ တပ်းႁဝ်းၶႃႈလႅဝ်ၼႆ ၵမ်ႈၼမ်ၼမ် ၵူၼ်းၵိၼ်လဝ်ႈၼႆႉ တေပဵၼ်တပ်းၶႅင်ၶႃႈၼေႃႈ။ ယဝ်ႉၵေႃႈ ပဵၼ်တပ်းၵိၼ်သႃႇ ပွတ်ႇၵိၼ်သႃႇၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉႁဵတ်းႁႂ်ႈ ၽူႈႁွင်ႉၵႂၢမ်းႁဝ်းၶႃႈလႄႈသင် ၽူႈလဵၼ်ႈၵၢၼ်သိုၵ်းၵၢၼ်မိူင်းႁဝ်းၶႃႈလႄႈသင် ၵမ်ႈၼမ်ၼမ်ၼႆႉ တေတၢႆယွၼ်ႉလဝ်ႈၸိူဝ်းၼႆႉၶႃႈ ၵမ်ႈၼမ်ၶႃႈၼေႃႈ တၢႆယွၼ်ႉလဝ်ႈ။ ပေႃးၵူၼ်းႁဝ်းၶႃႈၼႆႉ ပေႃးဝူၼ်ႉၼမ်ၼႃႇဢႃးလႃး မီးတၢင်းမႆႈၸႂ်မႃးၼႆၵေႃႈ ၵိၼ်လဝ်ႈၶႃႈၼေႃႈ။ ပေႃးၵိၼ်လဝ်ႈယဝ်ႉၼႆ ဢဝ်လဝ်ႈယႃၸႂ် လိုမ်းၵႂႃႇၸူဝ်ႈၵႅတ်ႉၸူဝ်ႈၵမ်းၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆႉ ပေႃးၵိၼ်ၵႂႃႇတိၵ်းတိၵ်း သမ်ႉဢဝ်ၸပ်းဢဝ်ယၢမ်ႈပႅတ်ႈၶႃႈၼေႃႈ။ ပေႃးၸပ်းယၢမ်ႈယဝ်ႉၼႆၵေႃႈ ပႅတ်ႈဢမ်ႇလႆႈၶႃႈၼေႃႈ။ ပေႃးထိုင်ၶိင်ႇထိုင်ၶၢဝ်းမႃးၵေႃႈ ၶႂ်ႈၵိၼ်တိၵ်းတိၵ်းၶႃႈၼေႃႈ။ ဢမ်ႇဝႃႈလဝ်ႈ ဢမ်ႇဝႃႈလႅၼ်းယႃႈၶႃႈၼေႃႈ။ ဢၼ်ၼႆႉၼႆႉ ပၼ်ၽွၼ်းႁၢႆႉတုမ်ႉတိူဝ်ႉ တိူဝ်ႉတေႃႇပၢႆးယူႇလီႁဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁႂ်ႈဢွၼ်ၵၼ်မေႃႁၵ်ႉသႃဝႆႉပၢႆးယူႇလီႁဝ်း ႁႂ်ႈႁဝ်းၶႃႈလႆႈယူႇၸွမ်းလုၵ်ႈလၢင်းၼၢင်းမေး ၼႃႈႁေႃတေႃႇႁိူၼ်းႁဝ်းၵႂႃႇ ပီယၢဝ်းၶၢဝ်းႁိုင်ၶႃႈၼေႃႈ။ လွင်ႈၵၢၼ်ဢၼ်ဢမ်ႇလီတၢင်းလူင် ဢမ်ႇႁူင်တၢင်းလၢႆၸိူဝ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈငိူင်ႉဝႄႈပႅတ်ႈၶႃႈၼေႃႈ။ လွင်ႈၵိၼ်လဝ်ႈၵိၼ်ဝႄး ၸွမ်းတႆးၵေႃႉတႆးသေႈ လွင်ႈၵႂႃႇလႄႇၵၢင်ၶမ်ႈၵၢင်ၶိုၼ်းၶႃႈၼေႃႈ။ ဢႃႁၢၼ်ၵၢၼ်ၵိၼ်မဵဝ်းဢၼ်တေတုမ်ႉတိူဝ်ႉ ပၢႆးယူႇလီႁဝ်းၸိူဝ်းၼႆႉ ႁဝ်းၶႃႈၵေႃႈယႃႇပေႁဵတ်း ယႃႇပေၵိၼ်။ ယဝ်ႉၵေႃႈ ၵၢၼ်မဵဝ်းဢၼ်ဢမ်ႇလီတင်းသဵင်ႈၼႆႉၵေႃႈ ႁဝ်းၶႃႈယႃႇပေႁဵတ်း။ ႁဝ်းၶႃႈလူဝ်ႇဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း ၵႆႉထွမ်ႇတြႃး ၵႆႉၼင်ႈသမႃႇထိၶႃႈၼေႃႈ။ ယဝ်ႉၵေႃႈ ၵႆႉထွမ်ႇၵႂၢမ်းဢၼ်ပၼ်ၸႂ်ႁဝ်းၵျေႃႇႁဝ်းသိူဝ်းၸိူဝ်းၼႆႉၼႆ ပၢႆးယူႇလီႁဝ်းၶႃႈၵေႃႈ တေၶႅမ်ႉလႅပ်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းသိုပ်ႇပိုၼ်းဢွၼ်ႇ ဢိတ်းဢွၼ်ႇဢွတ်းၼိုင်ႈ ၶွင်ၸၢႆးတၢၼ်းထုၼ်းၶဝ်ႈႁွမ်ၶႃႈၼေႃႈ။ ပဵၼ်ၵူၼ်းၸႃႇတိဝၢၼ်ႈလႂ်မိူင်းလႂ်ၼႆၶႃႈၼေႃႈ။ ပဵၼ်ၵူၼ်းၸႃႇတိဝၢၼ်ႈလႂ်မိူင်းလႂ်ၼႆ ၸၢႆးတၢၼ်းထုၼ်း ၸိုဝ်ႈႁွင်ႉဝႃႈ ၸၢႆးတၢၼ်းထုၼ်းၶဝ်ႈႁွမ်ၼႆၶႃႈၼေႃႈ။ ၵိူတ်ႇမိူဝ်ႈဝၼ်းထီႉ 22 ဝၼ်း လိူၼ်ထူၼ်ႈ 3 1985 ၶႃႈၼေႃႈ။ ယဝ်ႉၵေႃႈ ၸႃႇတိတီႈယူႇမိူင်းတႆးႁဝ်းၶႃႈ ယူႇဝၢၼ်ႈပုင်ႇၼႆၶႃႈၼေႃႈ၊ ဢိူင်ႇၼွင်ဝွၼ်း ၸႄႈဝဵင်းသီႇသႅင်ႇ ၸႄႈတွၼ်ႈတွၼ်ႈတီး မိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ၸိုဝ်ႈပေႃႈႁွင်ႉဝႃႈ လုင်းထုၼ်းတိၼ်ႇ၊ ၸိုဝ်ႈမႄႈႁွင်ႉဝႃႈ ပႃႈမီးၼႆၶႃႈၼေႃႈ။ ၸိုဝ်ႈမႄႈႁွင်ႉဝႃႈ ပႃႈမီးၶႃႈ။ လႆႈၵေႃႈမႃး လႆႈမႃးသမၵ်ႉၶဝ်ႈပဵၼ်လုၵ်ႈၸုမ်းသမႃႇၸိၵ်ႈႁဝ်းၶႃႈ။ မိူဝ်ႈဝၼ်းထီႉ 26 ဝၼ်း 9 လိူၼ် ပီ 2025 ၼႆၶႃႈၼေႃႈ။ ၼႆၵေႃႈ လႆႈဢမ်ႇတၼ်းလႆႈၵႄႇလႆႈထဝ်ႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၼႆၵေႃႈ ႁဝ်းၶႃႈၵေႃႈပဵၼ်ဢၼ် တီႈလီမွင်ႈၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ပဵၼ်ဢၼ်တီႈလီမွင်ႈၸႂ်ၶေႃးၶူမ်ၸွမ်းတႄႉတႄႉၼႆၶႃႈၼေႃႈ။ ၼႆၵေႃႈ ၶႅပ်းႁၢင်ႈ ၸႂ်တၼ်းထုၼ်းႁဝ်းၼႆၶႃႈၼေႃႈ၊ ၶႅပ်းႁၢင်ႈ ဢၼ်တီႈလႆႈသဵင်ႈၵၢမ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈပဵၼ်ၵွမ်ႇၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈၵႂႃႇမွပ်ႈငိုၼ်းၶႃႈၼေႃႈ၊ ၼႆႉပဵၼ်ပရထၢၼ်းႁဝ်းၶႃႈ ၵေႃႉမွပ်ႈငိုၼ်းသမႃႇၸိၵ်ႉၶႃႈၼေႃႈ။ ၼႆႉပဵၼ်ၶၼၵမ်ႇမၵၢၼ်ႁဝ်းၶႃႈၼႆၶႃႈၼေႃႈ၊ ၶၼၵမ်ႇမၵၢၼ်ႁဝ်းၶႃႈ ၼႆၶႃႈၼေႃႈ။ ဢေႃႈ ၼႆၵေႃႈ ပီႈၼွင်ႉႁဝ်းၶႃႈ လဵင်ႉၶဝ်ႈၽၵ်း ၶၼၵမ်ႇမၵၢၼ်ႁဝ်းလႄႈ ပီႈၼွင်ႉတီႈမႃးႁူမ်ႈပၢင်မႃႇသႃႇ တီႈသမ်ႇတီႈၵႆၼႆၶႃႈၼေႃႈ။ ဢေႃႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼႆၶႃႈၼေႃႈ။ သင်ဝႃႈလႆႈႁူႉလႆႈယိၼ်းၵၼ်ယဝ်ႉၼႆ ၶႅၼ်းတေႃႈဢွၼ်ၵၼ်ၸွႆႈလူႇမႃး ၼိုင်ႈသူပ်း 100 ဝၢတ်ႇၼၼ်ႉသေၵမ်းၼႆၶႃႈ။ ၵူဝ်ႁဝ်းၶႃႈမူတ်း ၶၢတ်ႇပဵၼ်သမႃႇၸိၵ်ႉၵႂႃႇ သၢမ်သူပ်းၼႆၶႃႈၼေႃႈ။ ၼႂ်းပၵ်းပိူင်ႁဝ်းၶႃႈ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ်ၽႂ်ၶၢတ်ႇသႂ်ႇသၢမ်သူပ်းၼႆၵေႃႈ ရပူပ်ႉမၼ်းတေတတ်းပဵၼ်လုၵ်ႈၸုမ်းသမႃႇၸိၵ်ႉၼႆၶႃႈၼေႃႈ။ ပေႃးဝႃႈသူပ်းထီႉသၢမ်ဢမ်ႇသႂ်ႇ သူပ်းထီႉသီႇမႃးထပ်းယဝ်ႉၼႆၵေႃႈ ဢၼ်ၼၼ်ႉပွင်ႇဝႃႈ မူတ်းဝႃႇရၵၢၼ်ပဵၼ်လုၵ်ႈၸုမ်းသမႃႇၸိၵ်ႉၵႂႃႇ ဢတႃႇၼူဝ်းမတ်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ လွင်ႈသႂ်ႇငိုၼ်းပရၸမ်ပီႁဝ်းၶႃႈ 1 ပီ 100 ဝၢတ်ႇၼၼ်ႉၵေႃႈ ဢၼ်ၼၼ်ႉ ပေႃး 2 ပီထပ်းၵၼ်ဢမ်ႇသႂ်ႇၼႆၵေႃႈ ၼၼ်ႉၵေႃႈ မူတ်းဝႃႇရပဵၼ်လုၵ်ႈၸုမ်းသမႃႇၸိၵ်ႉၵႂႃႇ ဢတႃႇၼူဝ်းမတ်ႉၼႆ။ ဢၼ်ၼႆႉၵေႃႈ ၶႂ်ႈၽိတ်ႈမွၵ်ႇထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငိုၼ်းၵွၼ်ႈသုတ်းထၢႆႉႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈၵၢၼ်ႉၵဵပ်းဝႆႉငိုၼ်းမႃး ပီယၢဝ်းၶၢဝ်းႁိုင် ပေႃးၵဝ်တၢႆၵႂႃႇ တေလႆႈမီးငိုၼ်းႁႅၼ်းသွမ်းၵူမ်ႇတူဝ်ၵဝ်ၼႆ ၵမ်ႈၽွင်ႈၵေႃႈ ၵဵပ်းဝႆႉငိုၼ်း ၵဵပ်းဝႆႉၶမ်းၵၼ်ၼေႃႈ။ ၽိူဝ်ႇထိုင်တီႈယေႃးၵႃႇမႃးၼိပ်ႉၸၵ်း တူဝ်ႁဝ်းၸဝ်ႈၵဝ်ႇယဝ်ႉၼႆ ႁဝ်းၵေႃႈၶိုၼ်းဢဝ်ငိုၼ်းဢၼ်ႁဝ်းၵဵပ်းဝႆႉႁွမ်တွမ်ဝႆႉၼၼ်ႉ ၵႂႃႇယူတ်းၵႂႃႇယႃၶႃႈၼေႃႈ၊ ၵႂႃႇၶိုၼ်ႈႁူင်းယႃ ၵႂႃႇၽႃႇၵႂႃႇတတ်း ၵမ်ႈၽွင်ႈထၢင်ႇဝႃႈမၼ်းတေႁၢႆ သမ်ႉႁၢႆ သမ်ႉဢဝ်တၢႆပႅတ်ႈႁိုဝ် ငိုၼ်းဢၼ်တီႈၵဵပ်းဝႆႉမႃး ပီယၢဝ်းၶၢဝ်းႁိုင်ၸိူဝ်းၼႆႉၵေႃႈ မူတ်းၵႂႃႇၼႆ ၵမ်းလိုၼ်းသုတ်းမႃး ဢမ်ႇမီးၵႃႈႁႅၼ်းသူပ်းႁႅၼ်းသွမ်းၼႆၵေႃႈ ပဵၼ်ၵူၼ်းတီႈဝႃႈ ၵူၼ်းၵိုတ်းတၢင်းလင် လႆႈမႆႈႁူဝ်မႆႈၸႂ်ၸွမ်းၼၼ်ႉၶႃႈ။ ၵူၺ်းၵႃႈ ဢၼ်ပဵၼ်ငိုၼ်းသမႃႇၸိၵ်ႉ တီႈႁဝ်းၶႃႈလႆႈၸွႆႈၵၼ်ယူႇ ၵူႈပွၵ်ႈၵူႈပွၵ်ႈၼႆႉတႄႉၵေႃႈ ပေႃးဢမ်ႇပႆႇတၢႆၼႆ မၼ်းပႆႇၸၢင်ႈဢဝ်ၵႂႃႇၸႂ်ႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈမီးသမႃႇၸိၵ်ႉဝႆႉၼႆၵေႃႈ ပဵၼ်တီႈဢုၼ်ႇၸႂ်ႁဝ်းၶႃႈဢၼ်ၼိုင်ႈ။ ပေႃးဝႃႈတၢႆယဝ်ႉၼႆၵေႃႈ တၢင်းၶၼၵမ်ႇမၵၢၼ်ၶဝ် ပထၢၼ်းၶဝ် ပိူၼ်ႈၵေႃႈတေမႃးႁဵတ်းပၢင်ၵုမ်ၵၼ်ႁေဝႃႈ ၵူၼ်းၵေႃႉၼႆႉ ၶဝ်ႈသမႃႇၸိၵ်ႉႁဝ်းမႃး မိူဝ်ႈလႂ်ဝၼ်းလႂ်ပီလႂ်လိူၼ်လႂ် ဢႃႇယုလႆႈၵႃႈႁိုဝ် ၸႃႇတိတီႈယူႇဝၢၼ်ႈမိူင်းလႂ်ၼႆ မၼ်းတေမီးယူႇတီႈၼႂ်းဝႂ်ၵွၵ်ႇ လႄႈတင်းၼႂ်းၵၢတ်ႉသမႃႇၸိၵ်ႉၼၼ်ႉၶႃႈၼေႃႈ။ ပေႃးဝႃႈမႃးတိူင်ႇပၢင်ဢုပ်ႇဢူဝ်းငူပ်ႉငီႉၵၼ်ယဝ်ႉၼႆၵေႃႈ ၵူၼ်းၵေႃႉၼႆႉ ဢမ်ႇပႆႇယၢမ်ႈၶၢတ်ႇသႂ်ႇသၢမ်သူပ်းႁေပွၵ်ႈၼႆၵေႃႈ ႁဝ်းၶႃႈၼႆၵေႃႈတေ ၵႂႃႇထုၵ်ႇဢဝ်ငိုၼ်းၶႃႈၼေႃႈ။ ယဝ်ႉၵေႃႈ ၵႂႃႇမွပ်ႈပၼ်တီႈဢၼ်ၵေႃႉၵိုတ်းတၢင်းၼွၵ်ႈတၢင်းလင် ပဵၼ်လုၵ်ႈလၢင်းၼၢင်းမေးၸဝ်ႈၽူဝ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သမႃႇၸိၵ်ႉဢၼ်ဝႃႈၼႆႉၵေႃႈ မၼ်းလမ်ႇလွင်ႈဢယေးယႂ်ႇၼႃႇ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်ၽိင်ႈငႄႈၽိင်ႈထုင်းၶွင်ပီႈၼွင်ႉတႆးႁဝ်းၶႃႈ ႁဵတ်းမႃးဝႆႉမိူဝ်ႈပၢၼ်ၵွၼ်ႇၵွၼ်ႇၶႃႈၼေႃႈ။ ပီႈၼွင်ႉတႆးႁဝ်း ငီႇဝႃးပႃးၽွမ်ႉၵၼ် ႁဝ်းၵႂႃႇႁဵတ်းတူင်ႈႁဵတ်းႁႆႈႁဵတ်းၼႃး ပေႃးဝၼ်းၼႃးပိူၼ်ႈ ႁဝ်းၵေႃႈၵႂႃႇဢဝ်မိုဝ်းပိူၼ်ႈၶႃႈၼေႃႈ ၵႂႃႇဢဝ်ဝၼ်းၵၼ်။ ပေႃးထိုင်ၵမ်းႁဝ်းပၢတ်ႇၶဝ်ႈႁဝ်းၼႆၵေႃႈ ၶိုၼ်းမႃးၸွႆႈၵၼ်ႁဵတ်းၼႆ ၸွႆႈႁဝ်းဢဝ်ၶဝ်ႈဢဝ်ၼမ်ႉႁဵတ်းၼႆ။ မိူၼ်ၸိူင်ႉၼင်ႇ ၵၢၼ်ပူၵ်းသဝ်ႁိူၼ်းႁဵတ်းႁိူၼ်း မိူဝ်ႈၵူႈပွၵ်ႈၶႃႈၼေႃႈ ပီႈၼွင်ႉတႆးႁဝ်းၼႆႉ ႁၵ်ႉၵၼ်ၼႃႇ မေႃၸွႆႈမေႃထႅမ်ၵၼ်ၶႃႈၼေႃႈ။ ၵႂႃႇႁဵတ်းႁႆႈႁဵတ်းတူင်ႈႁဵတ်းၼႃး ႁဵတ်းႁေႃႁဵတ်းႁိူၼ်းၸိူဝ်းၼႆႉ မိူဝ်ႈၵူႈပွၵ်ႈၼႆႉ ဢမ်ႇလႆႈၸၢင်ႈၵၼ်ၶႃႈၼေႃႈ။ မီးၸႂ်ၸေႇတၼႃႇ ႁၵ်ႉႁွမ်ၵၼ်ႁႂ်ႈလႆႈမႃးၸွႆႈၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်သမႃႇၸိၵ်ႉႁဝ်းၶႃႈၼႆႉၵေႃႈ တွၼ်ႈၼၼ်ႉၼင်ႇၵဝ်ႇၶႃႈၼေႃႈ။ မိူဝ်ႈႁဝ်းၶႃႈသဵင်ႈၵၢမ်ႇ ပိူၼ်ႈၵေႃႈတေၸွႆႈပၼ်ႁဝ်း၊ ပေႃးႁဝ်းသဵင်ႈၵၢမ်ႇ ႁဝ်းၵေႃႈၸွႆႈပၼ်ပိူၼ်ႈၼႆ။ ဢၼ်ၼၼ်ႉမၼ်းပဵၼ်ၽိင်ႈငႄႈၽိင်ႈထုင်းၶွင်ပီႈၼွင်ႉတႆးႁဝ်း မီးမႃးၸဵမ်မိူဝ်ႈပၢၼ်ၵွၼ်ႇၵွၼ်ႇ။ ၵူၺ်းၵႃႈ တၢင်းမိူင်းတႆးႁဝ်းၶႃႈတႄႉၵေႃႈ ဢမ်ႇပေႃးသူႈဢဝ်ၸႂ်ႉၶႃႈၼေႃႈ။ ၵူၺ်းၵႃႈ တၢင်းမိူင်းထႆးတႄႉ ပိူၼ်ႈဢဝ်ၸႂ်ႉဢဝ်ႁဵတ်းမႃး ပၢၼ်သိုပ်ႇပၢၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ၽိင်ႈငႄႈၽိင်ႈထုင်းၶွင်မိူင်းထႆး။ ဢမ်ႇၼၼ်ၵေႃႈ ပီႈၼွင်ႉတႆးႁဝ်းယူႇၼႆ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈပွင်ႇၸႂ် လူဝ်ႇလႆႈဝႆႉၼမ်ႉၼၵ်းၶႃႈၼေႃႈ။ ႁဝ်းလူဝ်ႇလႆႈ ယႃႇပေပၼ်မၼ်းၶၢတ်ႇၶႃႈၼေႃႈ သမႃႇၸိၵ်ႈႁဝ်းၶႃႈ။ ႁဝ်းၶႃႈမီးဝႆႉတီႈလႂ်တီႈၼိုင်ႈၼႆၵေႃႈ ပဵၼ်တီႈဢုၼ်ႇၸႂ်ႁဝ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးၶမ်းလၢဝ်ၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေးလွတ်ႈလၢၼ်ႇ ၽေးၵၢင်းလၢၼ်ႇၵၢင်းၵၼ် ၵူႈၵေႃႉၵူႈၸဝ်ႈ ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။